ဢႃႇၸၢၼ်ႇၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ဢွၼ်တၢင်းသုတ်း ၶႂ်ႈထၢမ်ဢႃႇၸၢၼ်ႇႁဝ်းဝႃႈ ဢႃႇၸၢၼ်ႇႁဝ်း ႁဵတ်းႁိုဝ်လႄႈ ႁူႉၸၵ်းလုင်းသႅင်ယႃႉၶႃႈၼေႃႈ။ ဢေႃႈ မိူဝ်ႈ 1985 ၼႆႉ ႁဝ်းသၢမ်ၸုမ်းၼေႃႈ SURA တပ်ႉသိုၵ်းၽွမ်ႉႁူမ်ႈလုၵ်ႉၽိုၼ်ႉၸိုင်ႈတႆး၊ SSA ပွတ်းၸၢၼ်း ဢၼ်ၸဝ်ႈၸၢမ်မႂ်ႇဢွၼ်ႁူဝ် လႄႈ SUA တပ်ႉသိုၵ်းတႆးႁူမ်ႈႁွမ်း ဢၼ်ၸဝ်ႈၶုၼ်သႃႇဢွၼ်ႁူဝ် ႁဝ်းမႃးႁူမ်ႈၵၼ် ႁဝ်းမႃးတင်ႈပဵၼ် ၵွင်ႇသီႇၸိုင်ႈတႆးလုၵ်ႉၽိုၼ်ႉ။ မိူဝ်ႈၽွင်းၼၼ်ႉၼၼ်ႉၼႆႉ ၵူၼ်းမိူင်းတႆးႁဝ်း ဢၼ်ယူႇၵႆယူႇၸမ် လႆႈၶၢဝ်ႇၵေႃႈ မၼ်းၵေႃႈမီးႁႅင်းၸႂ်ၵၼ်ႁေၵေႃႈ ဢွၼ်ၵၼ်မႃးပၼ်ဢဵၼ်ပၼ်ႁႅင်းၵေႃႈၼေႃႈ။ ႁဝ်းမီးယူႇတီႈပဵင်းလူင်ၼႆႉ ပိူၼ်ႈမႃးသူႇမႃးၸႂ်း မႃးပၼ်ႁႅင်းၸႂ်ၼႆႉ တင်းၼမ်ၼႆႉ ပႃးၶဝ်ပူႇဢွၵ်ႇ ပႃးတင်းလုၵ်ႈယိင်းဢွၼ်ႇၶဝ်ၵေႃႈၼၼ်ႉၼေႃႈ တိုၵ်ႉၵေႃႈလဵဝ်ၼေႃႈ ဢွၼ်ၵၼ်မႃး ၶဝ်ၵေႃႈမႃးယူႇၸွမ်းႁဝ်းႁေယဝ်ႉၵေႃႈ ပၼ်ဢဵၼ်ပၼ်ႁႅင်းႁဝ်း။ မိူဝ်ႈၼၼ်ႉႁဝ်းသမ်ႉ မႃးတင်ႈ ၸုမ်းၸိူင်းလႅဝ်းၼႆၵေႃႈ ၸၢႆးသႅင်ယႃႉၵေႃႈ မၼ်းၵေႃႈ ပႃးၸွမ်းၵေႃႉၼိုင်ႈ ႁဝ်းလႆႈႁူႉဝႃႈၸိူင်ႉၼႆၼေႃႈ။ လိူဝ်ႁဵတ်းၼၼ်ၵေႃႈ တီႈလုင်းသႅင်ၸိုၼ်ႈႁဝ်းၼႆႉၵေႃႈ မၼ်းၵေႃႈ ဢွၼ်ႁူဝ်ပႃး ၽၢႆႇပိုၼ်ၽၢဝ်ႇလႃႈၼေႃႈ။ ၸိူင်ႉၼၼ်ၼႆၵေႃႈ မၼ်းမီးႁူင်းဢိတ်ႇလိၵ်ႈ ႁူင်းဢိတ်ႇလိၵ်ႈၼႆၵေႃႈ ၸၢႆးသႅင်ယႃႉႁဝ်း မႃးၸွႆႈမႃးထႅမ် ၶဝ်ပူႇဢွၵ်ႇ မႃးၸွႆႈမႃးထႅမ် ဝႃႈၸိူင်ႉၼႆၼေႃႈ။ လုၵ်ႉၵၼ်ၼၼ်ႉႁေ ႁဝ်းၵေႃႈတေႁူႉၸၵ်းၵၼ် မၼ်းပဵၼ်ၸိူင်ႉၼၼ်။ ဢေႃႈၶႃႈ ဢႃႇၸၢၼ်ႇၶႃႈ။ ယဝ်ႉၵေႃႈ ဢၼ်လုင်းသႅင်ယႃႉ ယၢမ်ႈၶဝ်ႈမႃးၸွႆႈ မိူဝ်ႈႁဝ်းၶႃႈႁဵတ်းၵွၼ်းၶေႃၸိူဝ်းၼၼ်ႉၶႃႈၼေႃႈ၊ မိူဝ်ႈႁဝ်းၶႃႈႁဵတ်းၵၢၼ်ပိုၼ်ၽၢဝ်ႇ ဢၼ်ပဵၼ်ၵွၼ်းၶေႃၸိူဝ်းၼႆႉၵေႃႈ ယၢမ်ႈမႃးၸွႆႈပႃး၊ ယဝ်ႉၵေႃႈ ယၢမ်ႈၵေႃႇတင်ႈဝႅပ်ႉသၢႆႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ဢၼ်ပဵၼ်မိူင်းလွႆၸိူဝ်းၼႆႉပႃးၼၼ်ႉၶႃႈၼေႃႈ။ ၸႂ်ႈ ၸႂ်ႈ။ မၼ်းမႃးယူႇၸွမ်းႁဝ်းၼႆႉ မၼ်းၵေႃႈမွၵ်ႈပီသွင်ပီၼႆႉၵႂႃႇ မၼ်းၼႃႇၼေႃႈ။ ယဝ်ႉၵေႃႈ ၶဝ်ပူႇဢွၵ်ႇၵေႃႈ လူင်းၵႂႃႇႁဵတ်းၵၢၼ်တီႈၵုင်းထဵပ်ႈၼေႃႈ။ ပေႃးၵႂႃႇႁဵတ်းၵၢၼ်တီႈၵုင်းထဵပ်ႈၶိုၼ်းၼႆၵေႃႈ ႁိူၼ်းၶဝ်ၼႆႉ မၼ်းယူႇတီႈ သဵၼ်ႈတၢင်းဢၼ်ႁွင်ႉဝႃႈ ထၼူၼ်ၸၼ်ၼႆႉ တီႈပွၵ်ႉၶဝ်ယူႇၼႆႉ ပိူၼ်ႈႁွင်ႉဝႃႈ တရွၵ်ႉၸၼ်ၼႆႉၼႃႇ။ ဢေႃႈ တီႈႁိူၼ်းၶဝ်ၼႆႉ မၼ်းတေလႆႈဝႃႈ တီႈႁဝ်း ၸိူဝ်းႁဝ်းၵႂႃႇ ၽႅဝ်ၵုင်းထဵပ်ႈမိူဝ်ႈလႂ်ၵေႃႈ ၵႂႃႇၼွၼ်းတီႈႁိူၼ်းၶဝ်ၼၼ်ႉလႄႈ။ ၸၢႆးသႅင်မုၵ်ႉၼႃႇ လုင်းၸၢႆးသႅင်မုၵ်ႉ တင်းတိုၵ်ႉလၢတ်ႈဢဝ်ၼႆႉ မၼ်းပဵၼ်ႁူင်းႁႅမ်းၶွင်ႁဝ်းၼႆႉ ၼႆဝႃႈၸိူင်ႉၼၼ်ၼႃႇ။ ႁဵတ်းသင်လႃႇ ႁိူၼ်းမၼ်းၼႆႉ မၼ်းလီမူၼ်ႈလီသိူဝ်းၵႂႃႇၼေႃႈ။ ပေႃးၵၢင်ၶမ်ႈမႃးၼႆၵေႃႈ တႆးၵေႃႉတႆးသေႇၵေႃႈ ဢွၼ်ၵၼ်မႃးသူႇမႃးၸႂ်း ႁဝ်းလႆႈႁူပ်ႉထူပ်းၵၼ် ဢူဝ်ႈၵၼ်။ လိူဝ်ႁဵတ်းၼၼ်ၵူၺ်းဢမ်ႇၵႃး ၸၢႆးသႅင်ယႃႉႁဝ်းၼႆႉ ႁဵတ်းၶဝ်ႈၽၵ်းဝၢၼ် ဝၢၼ်လိူဝ် မေးမၼ်း ၼၢင်းလၢဝ်ႁဵတ်းၵႂႃႇၼႃႇ ၼႃႇ။ ဝႃႈၸိူင်ႉၼၼ်ၼႆၵေႃႈ မၼ်းၵႃႈႁဝ်းၵူၺ်းဝႃႈ ၼၼ်ႉမၼ်းပဵၼ် ပီႈၼွင်ႉႁိမ်းႁွမ်းၼၼ်ႉၵေႃႈ ပိူၼ်ႈဢွၼ်ၵၼ်မႃးသူႇမႃးၸဝ်ႈ မႃးၵိၼ်မႃးယႅမ်ႈႁေၵေႃႈ ႁဝ်းဢုပ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သင်ၶူမ်း ၵၢၼ်ၼႂ်းတူင်ႇဝူင်းၵူၼ်းၸိူဝ်းၼႆႉၵႂႃႇၼေႃႈ။ မၼ်းပဵၼ်တီႈၸူႉတီႈတုမ်ၼၼ်ႉလႄႈၼေႃႈ။ ႁဵတ်းၼၼ်ႁေယဝ်ႉၵေႃႈ ၽိူဝ်ႇထိုင်မႃးႁဝ်း ဢွၼ်ၵၼ်လုၵ်ႉတီႈႁူဝ်မိူင်းႁေ ၶၢႆႉမႃးၵဵင်းမႆႇ။ မိူဝ်ႈၼၼ်ႉၼႆႉၵေႃႈ ယူႇတီႈ DVB ၶဝ်ၼႆႉသမ်ႉ ၶဝ်သမ်ႉၶႂ်ႈလႆႈၵူၼ်း ၸွင်ႇတေမီးၽႂ်တေၸၢင်ႈၸွႆႈ ပိုၼ်ၽၢဝ်ႇၽၢႆႇတႆးၼႃႇ ၽႃႇသႃႇၽႂ်ၽႃႇသႃႇမၼ်းၼၼ်ႉၼႃႇၼေႃႈ။ ယၢင်းၵေႃႈယၢင်း ၼင်ႇယၢင်း မွၼ်းၵေႃႈၼင်ႇမွၼ်းၼႆႉ မၼ်းပဵၼ်ၸိူင်ႉၼႆၼႆႉၵေႃႈ ႁဝ်းၵေႃႈဝႃႈ ပေႃးၵၢၼ်မဵဝ်းၼႆႉၼႆႉ ၸၢႆးသႅင်ယႃႉႁဝ်းၼႆႉ တေသင်ႇထုၵ်ႇႁေပိူၼ်ႈၼႆ ႁဝ်းၵေႃႈၵပ်းမၼ်းႁေ ဢဝ်ၵႂႃႇလုၵ်ႉတီႈၼၼ်ႈႁေ မၼ်းၸင်ႇၵွႆႈႁဵတ်းမႃးၼၼ်ႉၼႃႇ။ ႁဵတ်းမႃးႁေၵေႃႈ လုၵ်ႉၵႃႈၼၼ်ႈႁေၵေႃႈ ၵၢၼ်တၢင်ႇၸိူဝ်ႉတၢင်ႇမဵဝ်းမၼ်းၵေႃႈ ဢမ်ႇၶႂ်ႈႁဵတ်းဢဝ်လႃႇ ၼႃႇ ၶဝ်ပွၵ်ႈၼႃႇ။ ၵၢၼ်ႁႃၵိၼ်လဵင်ႉတွင်ႉတၢင်ႇမဵဝ်းၼၼ်ႉ ဢမ်ႇႁဵတ်းဢဝ် ဢွၼ်ၵၼ်ၶၢႆႉမႃးယူႇၵဵင်းမႆႇ တီႈမၼ်းၼၼ်ႉၼႃႇၼေႃႈ။ တေႃႇထိုင်မိူဝ်ႈလဵဝ်ၼႆႉၼႃႇၼေႃႈ။ ဢၼ်တီႈၼႂ်းၵွၼ်းၶေႃႁဝ်းၶႃႈလူး မၼ်းယၢမ်ႈၸွႆႈမႃးၸိူင်ႉႁိုဝ်ၶႃႈ။ ၼႂ်းၵွၼ်းၶေႃႁဝ်းၼႆႉတႄႉ မၼ်းသမ်ႉပဵၼ်ၵူၼ်းဢၼ်ႁဵတ်းၵၢၼ် ၽၢႆႇလိၵ်ႈၽၢႆႇလၢႆးမႃး ၸဵမ်မိူဝ်ႈမၼ်းၼုမ်ႇလႃႇၼေႃႈ။ ပႃးၼႂ်းမႁႃႇတူဝ်ၸိူဝ်းၼႆႉလူး မၼ်းပဵၼ်ၵူၼ်းၵတ်ႉၵူၼ်းၶႅၼ်ႇၼႆၵေႃႈ ၵဵဝ်ႇၵပ်းလူၺ်ႈလွင်ႈႁဝ်း ႁဵတ်းၵၢၼ်ၶၢဝ်ႇ တႅမ်ႈၵၢၼ်ၶၢဝ်ႇ ၸိူဝ်းၼၼ်ႉ မၼ်းၵေႃႈၸွႆႈထတ်းလိၵ်ႈပၼ်ၼႆ ၸိူဝ်းၼႆႉၼေႃႈ။ ဝၢႆးၼၼ်ႉမႃးၼႆႉတႄႉၵေႃႈ ပေႃးဝႃႈလုင်းသႅင်ၸိုၼ်ႈၵေႃႈမီးယဝ်ႉၼႆၵေႃႈ ယူႇတီႈၸၢႆးႁၵ်ႉၶိူဝ်းႁဝ်းၵေႃႈဝႃႈ ႁႂ်ႈလုင်းသႅင်ယႃႉႁဝ်း သိုပ်ႇၸွႆႈလႄႈဝၼ်းလႄႈၼႆၵေႃႈ လုင်းမၼ်းၵေႃႈသိုပ်ႇၸွႆႈပၼ်ၼၼ်ႉၼႃႇ။ ၼႂ်းၵဵင်းၼႆႉသမ်ႉ မၼ်းသမ်ႉပဵၼ်ႁၢင်ႈလႃႇၼႆ ႁဝ်းသမ်ႉမႃးတင်ႈ ၵေႃလိၵ်ႈလၢႆးၾိင်ႈငႄႈတႆး တီႈၵဵင်းမႆႇၼႆၵေႃႈ လုင်းသႅင်ယႃႉၼႆႉ ဢမ်ႇတၢပ်ႈလူဝ်ႇမီးၽႂ်ၵႂႃႇတိုၵ်းသူၼ်း မၼ်းတိုၼ်းပႃးၸႂ်ပႃးၶေႃးႁေ ႁဵတ်းၵၢၼ်ၼၼ်ႉၼေႃႈ။ ႁၼ်တေႃႇပေႃးသဵင်ႈၵၢမ်ႇသုတ်းမူတ်းၼေႃႈ။ ဢေႃႈၶႃႈ ယဝ်ႉၵေႃႈ မိူဝ်ႈၽွင်းလုင်းသႅင်ယႃႉႁဵတ်းၵၢၼ်ၸွမ်းဝၢၼ်ႈသၢၼ်ႁဝ်းၶဝ်ၸိူဝ်းၼၼ်ႉၼႆ လုင်းသႅင်ယႃႉၼႆႉ ပဵၼ်ၵူၼ်းၶတ်းၸႂ်ႁဵတ်းၵၢၼ်ၸိူင်ႉႁိုဝ်ၽွင်ႈၶႃႈၼေႃႈ ဢႃႇ။ မၼ်းၼႆႉ ပဵၼ်ၵူၼ်းဢၼ် ဢမ်ႇလူဝ်ႇတိုၵ်းသူၼ်းၼၼ်ႉၵႂႃႇ။ ပေႃးတၢင်ႇၵေႃႉတၢင်ႇသႄႉၼႆတႄႉ လုင်းႁဝ်းဢမ်ႇႁဵတ်းၼႆလႃႇ ဢမ်ႇႁဵတ်းၼၼ်လႃႇ ဢၼ်ၼႆႉ ပိူၼ်ႈလူဝ်ႇဝႃႈၸိူင်ႉၼႆ။ ၵူၺ်းလုင်းသႅင်ယႃႉၼႆႉ မၼ်းဢမ်ႇၸႂ်ႈၵူၼ်းမဵဝ်းၼၼ်ႉ။ လုင်းသႅင်ယႃႉၼႆႉ ၽႂ်ဢမ်ႇလူဝ်ႇတိုၵ်းသူၼ်းႁေ မၼ်းတိုၼ်းဝႃႈ ၼႆႉၵၢၼ်ၵဝ်လူဝ်ႇႁဵတ်းႁိုဝ်ၼႆ မၼ်းၸင်ႇႁဵတ်းမႃး။ ယွၼ်ႉပိူဝ်ႈၼၼ်လႄႈ ႁဝ်းၵေႃႈ တေလႆႈဝႃႈ ဢဝ်ၵုင်ႇဢဝ်မုၼ် မၼ်းၸဝ်ႈတႄႉတႄႉ ၼေႃႈ။ ယွၼ်ႉပိူဝ်ႈဝႃႈဢီႈသင်လႃႇၼႆ ပုၼ်ႈတႃႇၸိူဝ်ႉၶိူဝ်းၼိုင်ႈ မၼ်းတေယူႇလွတ်ႈလႆႈ ၼႃႇ ၼိုင်ႈၼႆႉ ႁႂ်ႈယူႇလွတ်ႈလႆႈ၊ သွင်ၼႆႉ ႁႂ်ႈၶိုၼ်ႈယႂ်ႇမႂ်ႇသုင်ၼႆၼၼ်ႉ မၼ်းလႆႈၸႂ်ယႂ်ႇ လၢႆၽၢႆႇ။ ပေႃးဢဝ်ၵႂၢမ်းပၢၼ်မႂ်ႇႁဝ်းဝႃႈၼႆ တေလႆႈမီး hard power ဢဵၼ်ႁႅင်း ၽၢႆႇၶႅင် ၼႃႇ တေမီး ၸႂ်ႈ ၽၢႆႇမႅင်း ၽၢႆႇၶႅင်ၼႆႉ မၼ်းတေမီးသင် ႁႅင်းသိုၵ်းဝႃႈ ႁႅင်းပၢႆးမၢၵ်ႈမီးဝႃႈ လူဝ်ႇမီး ၼႃႇ ၸႂ်ႈ။ ၵူၺ်းၵႃႈ မွၵ်ႈၼႆႉၵူၺ်း မၼ်းၸွင်ႇတေယူႇလွတ်ႈလႆႈႁႃႉ၊ မွၵ်ႈၼႆႉၵူၺ်း မၼ်းတေၸွင်ႇတေၶိုၼ်ႈယႂ်ႇမႂ်ႇသုင်လႆႈႁႃႉ၊ ဢမ်ႇၸႂ်ႈ။ မၼ်းလူဝ်ႇလႆႈမီးပႃး soft power ၼႃႇ ဢဵၼ်ႁႅင်းဢၼ်ဢူၼ်ႈ။ ဢဵၼ်ႁႅင်းဢၼ်ဢူၼ်ႈၼႆႉ ပဵၼ်သင်လႃႇ၊ ဢၼ်လူင်ၼႆႉ ပဵၼ်ၾိင်ႈငႄႈလိၵ်ႈလၢႆးၼၼ်ႉၼေႃႈ။ ယွၼ်ႉပိူဝ်ႈ လုင်းသႅင်ယႃႉၼႆႉ မၼ်းၵေႃႈ ဢဝ်ပုၼ်ႈၽွၼ်းတဵမ်ထီႈ တီႈပုၼ်ႈတႃႇ ၽၢႆႇ soft power ဢဵၼ်ႁႅင်းၽၢႆႇဢူၼ်ႈၼၼ်ႉလႄႈ ပႃးမၼ်းၸဝ်ႈၵေႃႉၼိုင်ႈႁေလႄႈ ႁဝ်းလႆႈဢွၼ်ၵၼ် ႁၵ်ႉသႃဝႆႉ မႅတ်ႇပႅင်းဝႆႉ ၸိူဝ်ႉၶိူဝ်းႁဝ်း ယုၵ်ႉယွင်ႈဝႆႉ ၸိူဝ်ႉၶိူဝ်းႁဝ်းၼႆႉ ႁဝ်းဢမ်ႇလီလႆႈလူင်လိုမ်း ႁဝ်းဝႃႈၸိူင်ႉၼႆၼေႃႈ။ ဢေႃႈၶႃႈ လိုၼ်းသုတ်းၶႃႈ ဢေႃႈ ၵဵဝ်ႇလူၺ်ႈလွင်ႈလုင်းသႅင်ယႃႉႁဝ်းႁႄၼႆႉ ဢႃႇၸၢၼ်ႇႁဝ်းၶႃႈ ၶႂ်ႈၽိူမ်ႉလၢတ်ႈထႅင်ႈၶႃႈ။ ၶႂ်ႈၽိူမ်ႉလၢတ်ႈၼႆႉၼႃႇ မိူၼ်ဢၼ်လၢတ်ႈမႃးမိူဝ်ႈၵႆႈၼၼ်ႉၼႃႇ။ တႆးႁဝ်းၼႆႉ ဢွၼ်ၵၼ်ဝႃႈ ပေႃးဝႃႈႁၵ်ႉၸိူဝ်ႉၶိူဝ်းၼႆ ႁဝ်းလူဝ်ႇလႆႈဢွၼ်ၵၼ် ႁဵတ်းသိုၵ်းႁဵတ်းသိူဝ် ႁဝ်းလူဝ်ႇလႆႈႁဵတ်းၾၢႆႇၵၢၼ်မိူင်း ၶဝ်ႈပႃႇတီႇၵၢၼ်မိူင်း ၼေႃႈ။ မၼ်းၸိူဝ်းၼႆႉ မၼ်းတိုၼ်းၸႂ်ႈၼေႃႈ။ ၵူၺ်းၵႃႈ ၶဝ်ႈပႃႇတီႇၵၢၼ်မိူင်း ႁဵတ်းၵၢၼ်သိုၵ်းလၢႆလၢႆ မၼ်းယဝ်ႉဢမ်ႇတူဝ်ႈ။ ၵၢၼ်ၾၢႆႇၾိင်ႈငႄႈလိၵ်ႈလၢႆး ၵႂၢမ်းလၢတ်ႈၸိူဝ်းၼႆႉ မၼ်းလူဝ်ႇတႄႉတႄႉ။ မၼ်းၸင်ႇ ၸိူဝ်ႉၶိူဝ်းႁဝ်းၸင်ႇယူႇလွတ်ႈလႆႈ သိုပ်ႇပဵၼ်ၸိူဝ်ႉၶိူဝ်းတႆးလႆႈ သိုပ်ႇပဵၼ်ၵူၼ်းၶိူဝ်းဢၼ်ၶိုၼ်ႈယႂ်ႇမႂ်ႇသုင်လႆႈၼႆႉ မၼ်းမီးတီႈၾိင်ႈငႄႈလိၵ်ႈလၢႆးတႆး။ ဢိင်ၼိူဝ်ဢၼ်လုင်းသႅင်ယႃႉႁဝ်းႁဵတ်းၵႂႃႇၼႆႉ ႁဝ်းတၵ်းလီလႆႈဢဝ်ၵုင်ႇဢဝ်မုၼ်။ တူဝ်ႁဝ်းတင်းသဵင်ႈၵေႃႈ လူဝ်ႇဢွၼ်ၵၼ်သိုပ်ႇႁဵတ်းၵႂႃႇ ၶႂ်ႈဝႃႈၸိူင်ႉၼႆ။ မၼ်းၼႆႉ ႁဝ်းဢမ်ႇလႆႈႁူႉဝႃႈၼေႃႈ။ ႁဝ်းမႃးလႆႈမႃးထွမ်ႇလုင်းၸၢႆးၾႃႉ လၢတ်ႈမိူဝ်ႈဝႃးမိူဝ်ႈသိုၼ်းၼႆႉ ႁဝ်းၸင်ႇၵွႆႈမႃးႁူႉ။ မိူဝ်ႈ 1980 ၼႆႉ ၶဝ်ဢွၼ်ၵၼ်ႁဵတ်း မႁႃႇတူဝ်ႁႄႉသွၼ်ၼႆႉ ၶၢဝ်းမႆႈၶၢဝ်းၵတ်း ၶဝ်သွၼ်ၼႆႉ ယူႇတီႈလုင်းသႅင်ယႃႉၼႆႉ မၼ်းပဵၼ်တႆးပွတ်းဢွၵ်ႇၶူင်း တႆးပွတ်းဢွၵ်ႇၶူင်းလႄႈ ပွတ်းတူၵ်းၶူင်းၼႆႉ ဢမ်ႇပေႃးၸမ်ၸႂ်ၵၼ် ၵူၺ်းၵႃႈ လုင်းသႅင်ယႃႉၼႆႉ မၼ်းပဵၼ်သိုဝ်ႇပၼ် ပဵၼ်ၶူဝ်ၵၢႆႇပၼ် တႆးပွတ်းဢွၵ်ႇၶူင်းလႄႈ တႆးပွတ်းတူၵ်းၶူင်းၼႆႉ ပိူၼ်ႈဢဝ်ၵုင်ႇဢဝ်မုၼ်တႄႉတႄႉ ၼေႃႈ။ သွင်ၼႆႉ သမ်ႉပဵၼ်သင်လႃႇၼႆ မိူင်းႁဵတ်းၼႆႉ ၽႅဝ်တီႈ တၢင်းမိူင်းတႆးပွတ်းႁွင်ႇ ၼွင်ပိင်ၼႆႉ ယူႇတီႈၽူႈၵွၼ်းသိုၵ်းမၢၼ်ႈၵေႃႉၼိုင်ႈၼႆႉ ဢဝ်ၵွင်ႈပွတ်းႁေ ၸမ်တီႈၶီႈမၢၵ်ႈ ႁေလွၵ်ႇငိုတ်ႈ ၼေႃႈ သမ်ႉပေႃးထိုင်တီႈပဵၼ်သူပ်းပဵၼ်ၵႂၢမ်း မၼ်းၵေႃႈ ၵူဝ်ႁေလႄႈ သိုပ်ႇႁဵတ်းၵၢၼ်မႃးလႆႈၼၼ်ႉၵႂႃႇ။ လွင်ႈၸိူဝ်းတၢင်းႁတ်းႁၢၼ် မိူၼ်ၼင်ႇၼႆၼႆႉ ႁဝ်းလူဝ်ႇလႆႈယိူင်ႈၵၼ် ၼေႃႈ။ ပဵၼ်တႆးၼႆႉ လူဝ်ႇလႆႈမီးၸႂ်ႁတ်းႁၢၼ် မဵဝ်းၸိူင်ႉၼၼ်ဢေႃႈ။ ၵွပ်ႈပိူဝ်ႈဝႃႈ ဢၼ်ႁဝ်းႁဵတ်းၼႆႉ မၼ်းၸႂ်ႈၵၢၼ်ဢၼ်ဢမ်ႇတြႃး ဢမ်ႇၸႂ်ႈလႃႇ၊ မၼ်းပဵၼ်ၵၢၼ်ဢၼ်တြႃး၊ မၼ်းဢမ်ႇတုမ်ႉတိူဝ်ႉၽႂ်၊ ဢမ်ႇတုမ်ႉတိူဝ်ႉသိုၵ်းမၢၼ်ႈ၊ ဢမ်ႇတုမ်ႉတိူဝ်ႉၵၢၼ်မိူင်းမၢၼ်ႈသင်။ ႁႂ်ႈတႃႇတင်းသဵင်ႈ လႆႈယူႇၵတ်းယူႇယဵၼ်ၸွမ်းၵၼ်လႄႈ ၵၢၼ်ၾိင်ႈငႄႈလိၵ်ႈလၢႆးၼႆႉၵေႃႈ ၵူၼ်းၶိူဝ်းတႆးႁဝ်း ယႃႇပေလူင်လိုမ်း ဢွၼ်ၵၼ်ပၼ်ႁႅင်း ၼႆယူႇတီႈ ၸၢႆးသႅင်ယႃႉႁဝ်း လုင်းသႅင်ယႃႉႁဝ်း ဢွၼ်ႁူဝ်ထူဝ်းၼႃႈႁေလႄႈ သိုဝ်ႈတၢင်းၵႂႃႇၼႆႉ ႁဝ်းလူဝ်ႇလႆႈဢွၼ်ၵၼ်သိုပ်ႇယဵပ်ႇယၢင်ႈၵႂႃႇၸွမ်း ၶႂ်ႈတိုၵ်းသူၼ်းမီးၼႃႇၼႆၶႃႈ။ ယိၼ်းၸူမ်းၶႃႈ။